မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ် ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸိူဝ်ႉမႅင်းတၢင်းပဵၼ် ၽႄႈႁၢဝ်ႈႁႅင်းဝႆႉ မီးလုၵ်ႈဢွၼ်ႇလူႉသဵင်ႈသၢႆၸႂ်ၵႂႃႇယဝ်ႉၵေႃႉၼိုင်ႈၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈဢွၼ်ႇၸၢႆး ဢႃႇယုလႆႈ 4 ၶူပ်ႇ လူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈဝတ်းယႂ်ႇ သၢႆၸိူဝ်ႉၽၼ်း A ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ် ၸိူဝ်ႉမႅင်းဢၼ်ၼႆႉၵေႃႈ ၽႄႈႁၢဝ်ႈႁႅင်းဝႆႉယူႇတီႈၼႂ်းမိူင်းမႃးလေးသျႃး ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၼႆၵေႃႈ တေႁႃသၢၵ်ႈသေႇလၵ်းထၢၼ် လွင်ႈတၢင်းလၢႆးႁူဝ်ယွႆႈယႅမ်ႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်လုၵ်ႈဢွၼ်ႇၵေႃႉၼႆႉ လူႉသဵင်ႈသၢႆၸႂ်ၵႂႃႇထႅင်ႈၵမ်းၼိုင်ႈ ႁဵတ်းၼႆၶႃႈ။ လုၵ်ႈဢွၼ်ႇၸၢႆး ဢႃႇယု 4 ၶူပ်ႇၼႆႉ ပဵၼ်လုၵ်ႈဢွၼ်ႇႁဵၼ်း တီႈၼႂ်းမူႇဝၢၼ်ႈ ၵမ်ႇပုင်ႇသႃႇတူင်ႇ ၸႃႇယႃႇၶႃႈ။ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 10 တီႈႁူင်းယႃ သႃႇရႃႇဝၵ်ႉ ၸႄႇၼိူဝ်ႇရၼ်ႇၼႆဢေႃႈ။ ဝၢႆးလင်သေ ဢမ်ႇယူႇလီ ယဝ်ႉၵေႃႈ မီးၽၢင်ႁၢင်ႈပဵၼ်ဝတ်းပဵၼ်ဢၼ် ဢမ်ႇလၢႆဝၼ်း ယဝ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ဢွၼ်ၵၼ်တူၵ်းဢူၵ်းတူၵ်းၸႂ် တႄႉတႄႉဝႃႈဝႃႈ။ ၾၢႆႇၼိုင်ႈၵေႃႈ တၢင်းပဵၼ်ဢၼ်ၼႆႉၵေႃႈ သမ်ႉၽႄႈႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီ မိူင်းမႃးလေးသျႃးၼႆႉၵေႃႈ ပိုၼ်ၽၢဝ်ႇဝႃႈ မိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ် ၸိူဝ်ႉမႅင်းၶႆႈဝတ်းယႂ်ႇဢၼ်ၼႆႉၼႆႉၶႃႈၼႃ ၵေႃႈၽႄႈဝႆႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃလၢႆးတၢင်း ယဝ်ႉၵေႃႈ ပိူဝ်ႈတႃႇတေၵႅတ်ႇၵင်ႈၵႂႃႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်ၼႆႉတႄႉၵေႃႈ ၵမ်ႈၼမ်ၼႆႉ ပဵၼ်လုၵ်ႈဢွၼ်ႇႁဵၼ်း ၵူၼ်းတီႈဢၼ်ၵႂႃႇၼႂ်းႁူင်းႁဵၼ်း ဢၼ်ၵႂႃႇၺႃးၵၼ်ၼမ်ၼမ် ႁဵတ်းၸိူင်ႉၼႆၶႃႈဢေႃႈၼႃ။ တင်ႈတႄႇႁူင်းႁဵၼ်းၸၼ်ႉဢွၼ်ႇ ၸၼ်ႉလုၵ်ႈဢွၼ်ႇလဵၵ်ႉၶႃႈၼေႃႈ တေႃႇပေႃးႁွတ်ႈထိုင် ႁၢႆးသၶူး ၸၼ်ႉဢၼ်လုၵ်ႈဢွၼ်ႇယႂ်ႇ လုၵ်ႈဢွၼ်ႇပၢၼ်ၵၢင်ၶႃႈၼေႃႈ ဝႃႈႁဵတ်းၼႆၼႆၶႃႈ။ ယဝ်ႉၵေႃႈ ဢၼ်ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ်တႄႉၵေႃႈ ပၼ်ၾၢင်ႉဝႃႈ လုၵ်ႈဢွၼ်ႇလဵၵ်ႉဝႃႈ ၵူၼ်းဢႃႇယုယႂ်ႇ လႄႈ ၼၢင်းယိင်းပႃးတွင်ႉ ႁႂ်ႈလႆႈတိူဝ်းၾၢင်ႉသတိ ၵဵဝ်ႇလူၺ်ႈလွင်ႈတၢင်းပဵၼ်ဢၼ်ၼႆႉသေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈတၢင်းပဵၼ်ၸိူဝ်ႉမႅင်းၶႆႈဝတ်းယႂ်ႇ တၢင်းပဵၼ်ၽႄႈလၢမ်းၼႆႉၶႃႈၼႃ မၢင်ပွၵ်ႈမၢင်လႂ် ႁဝ်းၶႃႈတေႁၼ်ထိုင်ဝႃႈ မၼ်းၽႄႈဝႆႉယူႇတီႈတၢင်ႇဝၢၼ်ႈတၢင်ႇမိူင်းၵူၺ်း ဢမ်ႇၵဵဝ်ႇၶွင်ႈၵၼ်တင်းႁဝ်းယူဝ်ႉ တင်းႁဝ်းတႄႉၵေႃႈ ဢမ်ႇၾၢင်ႉၵေႃႈ ဢမ်ႇပဵၼ်သင်ယူဝ်ႉၼႆ ဢၼ်ၶႃႈၶႂ်ႈပၼ်တၢင်းၶဝ်ႈၸႂ်တႄႉၵေႃႈဝႃႈ ယႃႇပေဝႆႉမဝ်မၢင်ၶႃႈၼေႃႈ ပီႈၼွင်ႉၶႃႈ။ တၢင်းပဵၼ်ၼႆႉ ပေႃးဝႃႈမၼ်းၽႄႈယဝ်ႉၼႆ မၼ်းၸပ်းၵၼ်ၵႂႃႇဝႆးၼႃႇၼေႃႈ မၼ်းပဵၼ်မိူၼ်ၼင်ႇဝႃႈ တၢင်းပဵၼ်ဝတ်းႁဵတ်းၼႆၶႃႈၼႃ။ ၼႂ်းတွၼ်ႈၼႆႉၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇဢိတ်းၼိုင်ႈ လွၵ်းလၢႆးႁႄႉၵင်ႈမၼ်းၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ လၢင်ႉမိုဝ်းႁႂ်ႈမူတ်းသႂ်ယူႇတႃႇသေႇ ၵႆႉၵႆႉလၢင်ႉမိုဝ်းၶႃႈၼေႃႈ ဢဝ်ၵွၼ်ႈသီ ဢမ်ႇၼၼ်ၵေႃႈ ၼမ်ႉယႃႇလၢင်ႉမိုဝ်းၼႆႉၶႃႈ လၢင်ႉမိုဝ်းပၼ်ႁႂ်ႈၼႆဢေႃႈ။ ဢွၼ်တၢင်းတီႈႁဝ်းၶႃႈ တေၵိၼ်ၶဝ်ႈၼေႃႈ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈဢႆဝႃႈ ၸၢမ်ဝႃႈ သင်ဝႃႈၸိူဝ်းၼႆႉၵေႃႈ ႁႂ်ႈၵႆႉၵႆႉလၢင်ႉမိုဝ်းပၼ်ၼႆၶႃႈ။ သွၼ်ပၼ်လုၵ်ႈလၢၼ် လုၵ်ႈလၢင်းတူဝ်ၸဝ်ႈၵဝ်ႇၽႂ်မၼ်းဝႃႈ ႁႂ်ႈၵႆႉၵႆႉလၢင်ႉမိုဝ်းပၼ် ပေႃးဝႃႈၵႂႃႇႁူင်းႁဵၼ်း ႁိုဝ်ဝႃႈသင်ဝႃႈၸိူဝ်းၼႆႉ ၵႂႃႇယိပ်းလၢႆလၢႆမဵဝ်းယဝ်ႉ ပေႃးဝႃႈတေယိပ်းတၢင်းၵိၼ်ၼႆၵေႃႈ ႁႂ်ႈလၢင်ႉမိုဝ်းယဝ်ႉၵေႃႈ ၸင်ႇၵွႆႈယိပ်းတၢင်းၵိၼ်ၼႃႇလႄႈ ၸိူဝ်းၼႆႉၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၵေႃႈ ငိူင်ႉဝႄႈလွင်ႈ ၵႂႃႇယိပ်းမဵဝ်းမဵဝ်းမဵဝ်း ႁဵတ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇယႃႇလွတ်ႈလႆႈၼႆၵေႃႈ ႁႂ်ႈႁဝ်းၶႃႈ ပေႃးဝႃႈယိပ်းယဝ်ႉၼႆၵေႃႈ ႁႂ်ႈလၢင်ႉမိုဝ်းပၼ်ၵမ်းလဵဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇတိတ်းၸပ်းၸိူဝ်ႉမႅင်းတၢင်းပဵၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈ ယႃႇပေၸႂ်ႉၶူဝ်းၶွင်ႁူမ်ႈပိူၼ်ႈၶႃႈ။ ဢမ်ႇဝႃႈတေပဵၼ်ၵွၵ်းၼမ်ႉၼေႃႈ ၸေႃႉဝႃႈ ဝၢၼ်ႇဝႃႈ ၽႃႈၸဵတ်ႉၼႃႈ လႄႈၸိူဝ်းၼႆႉၼႆဢေႃႈ။ မႃးထႅင်ႈဢၼ်ၼိုင်ႈၶႃႈ ႁၵ်ႉသႃလွင်ႈမူတ်းသႂ် ႁဵတ်းလွင်ႈမူတ်းသႂ်ယူႇတႃႇသေႇ ဢမ်ႇဝႃႈတေပဵၼ် ၶိူင်ႈၸႂ်ႉၶူဝ်းတိုဝ်း ဝၢၼ်ႇ ၸေႃႉ ၵွၵ်းၶႃႈၼေႃႈ တီႈယူႇတီႈသဝ်းလႄႈၸိူဝ်းၼႆႉ ႁူမ်ႈပႃးထိုင်လွင်ႈၽိဝ်ၼိူဝ်ႉၽိဝ်ၼင် လွင်ႈယူႇလီတူဝ်ၸဝ်ႈၵဝ်ႇႁဝ်းၶႃႈၵေႃႈ ႁႂ်ႈမူတ်းသႂ် မိူၼ်ၼင်ႇၽၵ်းတူဝႃႈ တူဝ်ႈဝႃႈ ၽိူၼ်ဝႃႈ ႁၢင်ႈဝႃႈ ၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈလုၵ်ႈဢွၼ်ႇၵႂႃႇႁူင်းႁဵၼ်း လႆႈၵႂႃႇႁူပ်ႉထူပ်းၺႃးၵူၼ်းၼမ်လႄႈ ၸိူဝ်းၼႆႉၵေႃႈ ႁႂ်ႈၶဝ်ၼၼ်ႉလႆႈတိူဝ်းၾၢင်ႉသတိၶႃႈၼေႃႈ။ ပေႃးဝႃႈၵႂႃႇယိပ်းမဵဝ်းမဵဝ်းၼႆၵေႃႈ ယႃႇလိုမ်းႁဵတ်းပၼ်လွင်ႈမူတ်းသႂ်ၼႆ။ မိူဝ်ႈလဵဝ်ၼႆႉၵေႃႈ မၼ်းတေမီးၸဵဝ်းလၢင်ႉမိုဝ်းၼႆၼၼ်ႉၶႃႈၼႃႇ။ ပေႃႈမႄႈမၢင်ၵေႃႉၼႆၵေႃႈ တေဢဝ်ၸဵဝ်းၼႆႉ ၸွမ်ထူင်ၸွမ်ထူင်ပၼ်လုၵ်ႈၵႂႃႇၶႃႈၼေႃႈ။ ႁႂ်ႈၵႆႉၵႆႉလၢင်ႉမိုဝ်းပၼ်ၼႃႈႁႂ်ႈၼႆၶႃႈၼႃႇ။ ပေႃးဝႃႈတေၸႂ်ႉၸဵဝ်းၼႆၵေႃႈ လူဝ်ႇသတိဢိတ်းၼိုင်ႈၶႃႈၼေႃႈ။ မၢင်ၵေႃႉသမ်ႉ ပေႃးဢမ်ႇမႅၼ်ႈမိုဝ်းၼႆၵေႃႈ ဢဝ်မိုဝ်းၼႆႉ မၼ်းထူၵ်ႈမၼ်းႁၢင်ႈၵႂႃႇ ႁဵတ်းၸိူင်ႉၼႆၵေႃႈ ၸၢင်ႈပဵၼ်လႆႈႁဵတ်းၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈ လွၵ်းလၢႆးၼင်ႇႁိုဝ် တေႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈၼႆႉ ဢမ်ႇတိတ်းၸပ်းၸိူဝ်ႉမႅင်းတၢင်းပဵၼ်ငၢႆႈၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆၵေႃႈ သမ်ႉယႃႇႁႄႉၵင်ႈၶႃႈ။ လုၵ်ႈဢွၼ်ႇမၢင်ၵေႃႉၼႆၶႃႈၼေႃႈ မၢင်ပိုၼ်ႉတီႈၼႆ ၶဝ်ၵေႃႈတေမီးဝႆႉ ႁႂ်ႈသမ်ႉယႃႇႁႄႉၵင်ႈ ႁဵတ်းၸိူင်ႉၼႆဢေႃႈ ဢၼ်ၶဝ်ႁွင်ႉဝႃႈ ၵႃႇၵႂၢႆႇသႄးဝၵ်ႉသိၼ်းၼႆၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်လွၵ်းလၢႆးႁႄႉၵင်ႈဢၼ်ၼိုင်ႈမိူၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ 1 ပီလႆႈၼိုင်ႈပွၵ်ႈၼႆ ပိူၼ်ႈၵေႃႈတေသမ်ႉႁဵတ်းၸိူင်ႉၼႆၼေႃႈ။ သမ်ႉယႃႁႄႉၵင်ႈ ယႃႁႄႉၵင်ႈတၢင်းပဵၼ် ၶႆႈဝတ်ႉယႂ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈ ၵိၼ်ပၼ်ဢႃႇႁႃႇရ တၢင်းၵိၼ်တီႈမီးၽွၼ်းလီ။ ၵၢၼ်တီႈႁဝ်းၶႃႈ လုမ်းလႃးတူၺ်းထိုင်ပၢႆးယူႇလီ ၵိၼ်ပၼ်ဢႃႇႁႃႇရ တီႈမီးၽွၼ်းလီၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ။ ၵိၼ်ပၼ်ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ တီႈဢၼ်မီးဝီႇတႃႇမိၼ်ႇသီႇသုင်ၶႃႈ။ ၵိၼ်ၶဝ်ႈမႆႈၽၵ်းမႆႈ လႄႈၸိူဝ်းၼႆႉၵေႃႈ တေႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉ ႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီ။ ထႅင်ႈၶေႃႈၼိုင်ႈၵေႃႈ လိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃး။ ၵၢၼ်တီႈႁဝ်းၶႃႈ ၼွၼ်းလိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးၼႆႉ ပဵၼ်လွင်ႈတီႈလီ။ ထႅင်ႈဢၼ်ၼိုင်ႈၵေႃႈ ဢွၵ်ႇဢဵၼ်ဢွၵ်ႇႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၵႂႃႇႁူင်းႁဵၼ်း ဢမ်ႇၼၼ်ၵေႃႈ ၵုမ်ႇၼင်ႈၵုမ်ႇၼွၼ်း ႁဵတ်းၵၢၼ်ၼင်ႈတင်းဝၼ်းတင်းဝၼ်းလႄႈ ၸိူဝ်းၼႆႉၵေႃႈ ႁႂ်ႈၵႂႃႇပႆၵႂႃႇဢွၵ်ႇဢဵၼ်ဢွၵ်ႇႁႅင်းၽွင်ႈ တေႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီ ပၢႆးယူႇလီႁဝ်းၶႃႈၶႅမ်ႉၼႆၶႃႈဢေႃႈ။ ဢၼ်တီႈလႄႈ တေလႆႈၾၢင်ႉၼႆႉသမ်ႉၼႆ ငိူင်ႉလွင်ႈၵႂႃႇၼႂ်းၵႄႈၵူၼ်းၼမ်ၼႆၶႃႈ။ ၽွင်းတီႈတၢင်းပဵၼ်ၽႄႈလၢမ်းယူႇၼၼ်ႉၼႆ ပေႃးပဵၼ်လႆႈၼႆ ယႃႇပေၵႂႃႇၼႂ်းပိုၼ်ႉတီႈၵူၼ်းၼမ်ၼႆၶႃႈဢေႃႈ။ ၵူၼ်းတီႈမီးၵူၼ်းၼမ်ၼမ်ၼၼ်ႉၼႃႇ ပိုၼ်ႉတီႈမီးၵူၼ်းၼမ်ၼမ်ၼၼ်ႉၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ ႁႂ်ႈလႆႈၾၢင်ႉတူၺ်းလွင်ႈပၢႆးယူႇလီတူဝ်ၸဝ်ႈၵဝ်ႇၽႂ်မၼ်း လုၵ်ႈလၢင်းၽႂ်မၼ်း သင်ၸိူဝ်ႉၼင်ႇဝႃႈ ယူႇဢမ်ႇပေႃးလီ ၵိၼ်ဢမ်ႇပေႃးဝၢၼ် ဢႆဝႃႈ မီးလူမ်းၼၢဝ်ဢႃႈ ၵိၼ်ယႃႈယူႇ ၵိၼ်ယႃႈဢႆ ၵိၼ်ယႃႈဝတ်းယူႇ မၼ်းဢမ်ႇႁၢႆၼႆၵေႃႈ ႁႂ်ႈလႆႈႁိမ်ၼႅတ်ႈၵႂႃႇႁႃမေႃယႃၶဝ်လႄႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်းမႃးပိုၼ်ၽၢဝ်ႇပၼ်ၾၢင်ႉပၼ်ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၼႆ ၾၢင်ႉဝႆႉၶႃႈၼႃႇ။ မိူၼ်ၸိူင်ႉၼင်ႇ လွၵ်းလၢႆးႁႄႉၵင်ႈ ဢၼ်တီႈႁဝ်းၶႃႈထွမ်ႇၵႂႃႇၼၼ်ႉ ပဵၼ်သမ်ႉဝႃႈ ပိုၼ်ႉတီႈႁဝ်း ဝဵင်းႁဝ်း မိူင်းႁဝ်း မၼ်းဢမ်ႇပႆႇၽႄႈၼႆၵေႃႈ ၵၢၼ်တီႈႁဝ်းၶႃႈ သွၼ်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇ ပႃးၸဵမ်တူဝ်ၸဝ်ႈၵဝ်ႇ မီးၾိင်ႈယၢမ်ႈႁၵ်ႉလွင်ႈမူတ်းသႂ် တိုဝ်းၵမ်ႁဵတ်းၸွမ်းၼင်ႇပိူင် တူၺ်းထိုင်ပၢႆးယူႇလီ ပေႃးဝႃႈၼႆၸိုင်ၼႆ လိူဝ်သေတၢင်းပဵၼ်ၶႆႈဝတ်းယႂ်ႇယဝ်ႉၵူၺ်းဢမ်ႇၵႃး တၢင်းပဵၼ်တၢင်ႇၸိူဝ်ႉတၢင်ႇပိူင်ၵေႃႈ ႁဝ်းၶႃႈၼၼ်ႉ တေဢမ်ႇၸၢင်ႈတိတ်းၸပ်းလႆႈၼႆၶႃႈၼေႃႈ။ ႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈၼႆႉၵေႃႈ လမ်ႇလွင်ႈၼႃႇ တႃႇတေႁႂ်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီၼၼ်ႉ မၼ်းၵေႃႈဢမ်ႇၸႂ်ႈလႆႈဝႃႈ လူဝ်ႇလႆႈၸႂ်ႉငိုၼ်းႁႅင်းၼမ်လူင်လၢင်ၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၵိၼ်ၽၵ်းၵိၼ်ယိူဝ်ႈ ၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆၵေႃႈ မၼ်းၵေႃႈႁဵတ်းႁႂ်ႈပၢႆးယူႇလီႁဝ်းၶႃႈၶႅမ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ ၸၢင်ႈလႆႈၾၢင်ႉၵၼ် ၵႆၽေးႁႂ်ႈၸၢင်ႈလႆႈဝႄႈၽေးၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။